မၼ်းမႃးပဵၼ်ၵူၼ်းႁိူၼ်းၵေႃႈယဝ်ႉ ပဵၼ်ရႁၢၼ်းၵေႃႈယဝ်ႉ တၢင်းၸဵပ်းတၢင်းၶႆႈၼႆႉ ဢမ်ႇမီးသေပွၵ်ႈ။ ႁူဝ်ၶႆႈပဵၼ်ႁိုဝ်ဢမ်ႇႁူႉ သိတ်ႇၸၢမ်ပဵၼ်ႁိုဝ်ဢမ်ႇႁူႉ ၸိုဝ်ႈမၼ်းၸဝ်ႈႁွင်ႉဝႃႈ ပႃႇၵုလၼႆႉ။ ၼႆႉ ၸဵမ်မိူဝ်ႈမၼ်းပဵၼ်ၵူၼ်းႁိူၼ်းၼႆႉၵေႃႈ ယူႇလီ ဢမ်ႇၶႆႈဢမ်ႇၼၢဝ်သေပွၵ်ႈ ယူႇၵႂႃႇဢႃႇယု 80 ပီ ဢမ်ႇတွၼ်ႉၶႆႈ ဢမ်ႇတွၼ်ႉၼၢဝ်သေပွၵ်ႈ ယူႇၼႂ်းၽဝၵူၼ်းႁိူၼ်း။ သမ်ႉၶိုၼ်းမႃးႁဵတ်းရႁၢၼ်းၼႆႉ ၼင်ႈၵၢၼ်တြႃး ယဝ်ႉၵၢၼ်တြႃးၵႂႃႇႁေ ပဵၼ်ရႁၢၼ်းတႃႇယဝ်ႉ သမ်ႉယူႇထႅင်ႈ 80 ပီၼႆႉ ဢႃႇယုမၼ်းယူႇၵႂႃႇ 160 ဢႃႈ။ တေႃႇမၼ်းၸဝ်ႈပေႃးလွၼ်ႇၼႆႉ ၼႆႉ ယေႃးၵႃႇတၢင်းပဵၼ်ၼၼ်ႉ ဢမ်ႇမီးသေပွၵ်ႈ။ ႁူဝ်ၶႆႈၵေႃႈဢမ်ႇပဵၼ် ပဵၼ်ဝတ်းပဵၼ်ဢၼ်ၵေႃႈဢမ်ႇပဵၼ် ၵူၼ်ႈၶိုၼ်ႈၼႆႉၵေႃႈဢမ်ႇပဵၼ်ဢႃႈ ၼႃႈ။ ယေႃးၽၢႆႇပၢႆးယူႇလီမၼ်းၼႆႉ လႆႈဝႃႈတဵမ်ထူၼ်ႈတႄႉတႄႉ။ မၼ်းၸဝ်ႈၶဝ်ႈသမ်ႇပရိၼိပ်ႉပၢၼ်ႇၼႆႉ ယင်းဢမ်ႇၸႂ်ႈဝႃႈၼွၼ်းႁေဢဝ်လူင် တိုၵ်ႉယူႇလီဢေႃႈ ဢႃႇယုသင်ႇၶႃႇရၵေႃႈမူတ်းယဝ်ႉ မၼ်းၸဝ်ႈႁူႉ။ မၼ်းၸဝ်ႈဝႃႈ ၵေႃႈလႆႈဢဝ်ၼိပ်ႉပၢၼ်ႇယဝ်ႉၼႆ မႃးၼင်ႈတြႃးၼႆႉ ၼင်ႈႁေဢဝ်ၼိပ်ႉပၢၼ်ႇၵေႃႈ ယင်းဢမ်ႇၸႂ်ႈဝႃႈၼွၼ်းၼိူဝ်ၽႃဢဝ်ၼႆ ဢႃႇယု 160 ဢေႃႈၼေႃႈ။ ပၢႆးယူႇလီမၼ်းၸဝ်ႈၸွင်ႇၶႅမ်ႉ ၶႅမ်ႉ ၼႆ မၼ်းၸဝ်ႈလႆႈလူႇဢီႈယႃႇမႃး။ ၵူၺ်းၵႃႈ ၸဝ်ႈပႃႇၵုတၼႆႉ ပၢႆးယူႇလီမၼ်းၶႅမ်ႉဝႃႈၼႆသေတႃႉၵေႃႈ ယေႃးၵႃႇတွင်ႉမႆႈၶဝ်ႈၼႆ ၸွင်ႇမၼ်းလွတ်ႈ လွတ်ႈ။ ၵူၼ်းလႂ်သူၵေႃႈဝႃႈၼႆလူး ၶႅမ်ႉလွတ်ႈယဝ်ႉၼႃႇ။ ႁဝ်းၸင်ႇဝႃႈ ယေႃးၵႃႇၼႆႉ မၼ်းယႂ်ႇသေပိူၼ်ႈၼႆ ၵဵဝ်ႇၵပ်းလူၺ်ႈ ၵပ်းၵၢႆႇလူၺ်ႈယေႃးၵႃႇၼႆႉ ၼႆ ၸိူဝ်းသူၵေႃႈဝႃႈ ဢွၼ်ၵၼ်ႁႃႁွမ်တွမ်ၸူး ၶူဝ်းၶွင်ငိုၼ်းၶမ်းၼႆၵေႃႈ တီႈတႄႉမၼ်း မၼ်းပဵၼ်ပုၼ်ႈတၢင်းၼႆ တႃႇယႃယေႃးၵႃႇဢၼ်ယႂ်ႇသေပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၶၢႆထူဝ်ႇၽူးၶဝ်ႈသွႆးၼႆၵေႃႈ မၼ်းပဵၼ်တႃႇႁင် တႃႇယႃယေႃးၵႃႇၼႂ်းတွင်ႉ ၵႃႉလဵၵ်း ၵႃႉၵုၼ်ႇ ၵႃႉၶူဝ်း ၵႃႉသႅင် ၵႃႉငိုၼ်း ၵႃႉၶမ်းၼႆၵေႃႈ တႃႇယႃယေႃးၵႃႇဢၼ်လႂ် ယေႃးၵႃႇတွင်ႉမႆႈသေပိူၼ်ႈ။ ဢေႃႈ ပေႃးၵပ်းၵၢႆႇလူၺ်ႈယေႃးၵႃႇ ဢၼ်ယႂ်ႇသေပိူၼ်ႈၼႆၼႆ လႆႈၵႂႃႇႁႃၸိူင်ႉႁိုဝ်ၵေႃႈ ၵူၼ်းႁဝ်းၼႆႉ မၼ်းဢမ်ႇၵူဝ်တၢႆဢေႃႈ။ ၸွင်ႇၵူဝ်တၢႆ။ ပေႃးလႆႈမႃးၵေႃႈ မၼ်းၸူမ်းဢဝ် မၼ်းတႃႇတေမႃးယႃပၼ်ယေႃးၵႃႇဢၼ်ယႂ်ႇသေပိူၼ်ႈၼႆၼႆ ယႃႈယႃမၼ်းၼၼ်ႉ ႁႃလႆႈမႃးတၢၼ်ႇႁိုဝ်ၼႆ ၸွင်ႇပႃးပေႃး ပေႃးလႆႈပေႃး ၵႂႃႇၼႆၵေႃႈ ပေႃးလႆႈတၢၼ်ႇၼႆႉ ဢဝ် 10 သႅၼ် 20 သႅၼ် ဢဝ်ပေႃးၵႂႃႇ တႃႇလဵင်ႉတွင်ႉၵေႃႈလႆႈပေႃးယဝ်ႉ ၸွင်ႇဝႃႈ တိုၵ်ႉႁႃဝႆႉ ႁႃဝႆႉယူႇတိၵ်းတိၵ်း ၸင်ႇဝႃႈမၼ်း ဢမ်ႇသွၼ်ႇ ၽူၼ်တူၵ်းလႅတ်ႇမႆႈ ဢမ်ႇၼပ်ႉတၢင်းၶီတၢင်းငဝ်သင်ယဝ်ႉ တၢင်းႁၢပ်ႇတၢင်းၼၵ်း ဢၼ်ၼၼ်ႉၵေႃႈ မၼ်းဢမ်ႇဝႃႈၼႆ ၶတ်းၸႂ်ပႂ်ႉႁႃယူႇ ဝၼ်းဝၼ်းၶိုၼ်းၶိုၼ်းၼႆႉ မၼ်းပဵၼ်ပုၼ်ႈတႃႇ တႃႇတေယႃယေႃးၵႃႇဢၼ်ယႂ်ႇသေပိူၼ်ႈၼၼ်ႉၼႆ။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးၵပ်းၵၢႆႇလူၺ်ႈလွင်ႈၼႆႉမႃး ပိူၼ်ႈဝႃႈ တၢင်းသဵၼ်ႈၼႆႉမီးၸူၼ် ယႃႇပေၵႂႃႇၼႆ ပေႃးလူဝ်ႇလႆႈငိုၼ်းၼႆ ၵႂႃႇၵႂႃႇၼႆ ၸွင်ႇလႆႈၵႂႃႇ ၵႂႃႇ ၸၢင်ႈတၢႆၼႆၵေႃႈ ဢမ်ႇသွၼ်ဢဝ် မၼ်းမိူဝ်ႈလႂ်တၢင်ႇမိူဝ်ႈၼၼ်ႉ ဝႃႈၸိူင်ႉၼႆၼၼ်ႉၼႃႇ။ တႄႇဝႃႈ တႃႇတေႁႃလဵင်ႉတွင်ႉ ယေႃးၵႃႇယႂ်ႇသေပိူၼ်ႈၼႆၼႆႉ ႁဝ်းၸိူဝ်းၼႆႉ လႆႈႁဵတ်းၶႃႈတွင်ႉမႃးမူတ်းမူတ်းဢေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈ သင်ႇၶႃႇၸဝ်ႈၶဝ် ၵၢင်ၼႂ်ၸဝ်ႈၼႆႉ တုင်းသွမ်းမူတ်းၼၼ်ႉၼႆၵေႃႈ တႃႇယႃယေႃးၵႃႇၶဝ်ၸဝ်ႈ၊ ၼၢႆးၶဝ်ႈၵႂႃႇတုင်းၶဝ်ႈသၢၼ်ၵေႃႈ တႃႇယႃယေႃးၵႃႇၶဝ်ၸဝ်ႈ၊ ၵူၼ်းႁဵတ်းၵၢၼ်ႁဵတ်းငၢၼ်း ဢဝ်ၸိူဝ်းၼႆႉၵႂႃႇ ၵၢင်ၼႂ်မိူင်းလႅင်း ၼႆၵေႃႈ ၵႂႃႇပုၼ်ႈတႃႇ ပုၼ်ႈတႃႇတွင်ႉ ၼူၵ်ႉဢွၼ်ႇ ပူၵ်ႇဢွၼ်ႇ မူတ်ႉဢွၼ်ႇ ႁႃယူႇဝၼ်းဝၼ်းၶိုၼ်းၶိုၼ်းၼႆၵေႃႈ ပဵၼ်ပုၼ်ႈတႃႇတွင်ႉယေႃးၵႃႇၶဝ်ယဝ်ႉၼႆ။ ယေႃးၵႃႇဢၼ်ၼႆႉ ၵႃႈပဵၼ်သတ်ႉတဝႃႇၼႆႉ လႆႈၶၢမ်ႇၵူႈၵေႃႉၵူႈတူဝ်ယဝ်ႉ ဢမ်ႇလွတ်ႈႁူဝ်ၽႂ်ၼႆ တၢႆၵေႃႈဢမ်ႇၵူဝ်ယဝ်ႉၼႆ။ မီးပွၵ်ႈၼိုင်ႈ ၵူၼ်းၽၢၼ်ၵေႃႉၼိုင်ႈ မၼ်းၵေႃႈႁၼ်ၶုၼ်ႁေႃၶမ်း ၶုၼ်ႁေႃၶမ်းၼၼ်ႉ မၼ်းသမ်ႉၸၢတ်ႈၵွၼ်ႇ မၼ်းသမ်ႉတွင်းၸၢတ်ႈမၼ်း မၼ်းသမ်ႉယၢမ်ႈလူႇၶဝ်ႈပိူၼ်ႈမႃးဝႃႈ ယၢမ်ႈလူႇၶဝ်ႈတီႈၸဝ်ႈရႁၢၼ်းၶဝ်မႃး။ မၼ်းၵေႃႈဝႃႈ ၽွၼ်းလီလႆႈလူႇၶဝ်ႈၼႆႉ ၶႅမ်ႉၼႄႇ ႁႂ်ႈၵူၼ်းမိူင်းၵေႃႈတေႁူႉၼၼ်ႉ ၵဝ်တေႁေႃးတြႃးပၼ်ၶဝ်ၼႆ။ မၼ်းမႃးတင်ႈ တၢင်းၵိၼ်တၢင်းယႅမ်ႉမၼ်း မၼ်းမႃးႁဵတ်းပၼ်ၶဝ်ႈၽၵ်းမၼ်းၼႆႉ ၵိုင်ႇတၢၼ်ႇ ဢသပျႃႇ 100,000 ဝႃႈၼႆ။ 100,000 ၼႆၵေႃႈမႄႈ သမ်ႉမေႃၵူၼ်းမိူင်းၼႆႉမႃးတူၺ်းဝႃႈ။ ၵူၼ်းမိူင်းဢွၼ်ၵၼ်မႃးတူၺ်း တူၺ်းႁေ ဢွၼ်ၵၼ်ဢၢမ်း ဢေႃႈ ၸဝ်ႈၼႆႉ ၽုင်းၵၢမ်ႇယႂ်ႇတႄႉ လႆႈၵိၼ်ၶဝ်ႈၵေႃႈ ၼိုင်ႈတႃႇပဵၼ် 100,000 ဝႃႈ။ ဢၼ်ၸိူဝ်းႁဝ်းၼႆႉတႄႉ ၼိုင်ႈပႅၵ်ႉၼႆႉ ပေႃးၵုမ်ႇၵိၼ်တင်းႁိူၼ်းၼႆဝႃႈၼႆၼေႃႈ။ ၵၢပ်ႈတီႈလဵဝ်တႄႉၵေႃႈ ဢမ်ႇၸႂ်ႈၵေႃႈၸႂ်ႈၼေႃႈ။ ၵၢပ်ႈတီႈလဵဝ်တႄႉ ၼိုင်ႈပႅၵ်ႉၼႆႉ လုၵ်ႈဢွၼ်ႇတမ်းဢမ်ႇႁူႉၸၵ်းၼႃႇ။ ႁဝ်းၼႆႉ ၼိုင်ႈပႅၵ်ႉၵေႃႈ ပေႃးၵုမ်ႇၵိၼ်တင်းႁိူၼ်းၼႃႇ ၼႆ ၸဝ်ႈသမ်ႉတေပွႆးတေႃႇၵိၼ်ၶဝ်ႈၼႆ သမ်ႉဝႃႈ 100,000 ၼႆ ဢွၼ်ၵၼ်ဢၢမ်းမၼ်းၼႃႇ။ ႁဵတ်းၼၼ် ၽွင်းမိူဝ်ႈၼၼ်ႉ ၸင်ႇမီးဢၢႆႈၵူၼ်းၽၢၼ်ၵေႃႉ မၼ်းၵေႃႈၵႂႃႇႁၼ်ၼႆ မၼ်းၵေႃႈၶႂ်ႈၵိၼ်ၼႃႇ တွင်ႉၵေႃႈႁွင်ႉ ဢူတ်းဢူတ်းဢၢတ်ႇဢၢတ်ႇ မၼ်းၵေႃႈဢမ်ႇယဵၼ်လႆႈ။ ဢလူဝ်း ႁဵတ်းႁိုဝ်ၵေႃႈဢမ်ႇလႆႈ မီးႁတ်းသၢႆၵႅၼ်ႇၵႅၼ်ႇၵေႃႈဢမ်ႇလႆႈ တွင်ႉလႆႈၶႂ်ႈၵိၼ်တိၵ်းတိၵ်းဢႃႈၼႆ။ ဢလူဝ်း ၵဝ်တေႁဵတ်းႁိုဝ်လႆႈၼႆ ၵမ်းၵမ်းဢိုၼ်ၼမ်ႉလၢႆး ဢေႃႈ လွတ်ႈလွတ်ႈလွတ်ႈ ၵမ်းၵမ်းဢိုၼ်ၼမ်ႉလၢႆး ၶႂ်ႈၵိၼ်ဢႃႈ တေမၼ်းဢမ်ႇယဵၼ်လႆႈဢိတ်းဝႃႈ။ ၸင်ႇဝႃႈ ၸိူင်ႉၸဝ်ႈဝႃႈၵႂႃႇဝၼ်းပုၼ်ႉ ၵူၼ်းႁဝ်းၼႆႉ ပေႃးတွင်ႉမႆႈမႃးၼႆ ၸွင်ႇဢၢႆဢေႃႈ။ ဢၢႆဢေႃႈ ၵမ်းၵမ်းငေႃႈႁူဝ်ပူၼ်ႉပိူၼ်ႈ ႁၼ်တူၺ်း တႃႇၶဝ်ႈၶွၼ်ႇဢွၵ်ႇၶမ်းၼႆႉ ၵမ်းၼႆႉ မၼ်းၵေႃႈဢမ်ႇၸၢင်ႈဢိတ်း မၼ်းၵေႃႈဢမ်ႇယိုၼ်ႉၼႃႇ မၼ်းၵေႃႈပႆလူင်းၵႂႃႇၼႆႉ လုၵ်ႉၸုၵ်းႁေ မႄးႁတ်းသၢႆလႄႈ ၵႂႃႇၼႂ်းၵႄႈၵၢင်ပိူၼ်ႈၼႆႉ ယုၵ်ႉမိုဝ်းမၼ်းၼႆႉ ၵဝ်ပဵၼ်ၽွင်းၶဵဝ် မၼ်းဝႃႈၸိူင်ႉၼႆဝႃႈၼႃႇ။ ၵဝ်ပဵၼ်ၽွင်းၶဵဝ် တၼ်းတမၢၼ်ႇဝႃႈ မၼ်းဝႃႈ မၼ်းၶဝ်ႈၵႂႃႇၼၼ်ႉ ပိူၼ်ႈၵေႃႈပၢႆႈမၼ်း မၼ်းပဵၼ် မၼ်းၵေႃႈၶဝ်ႈၵႂႃႇၸူးတီႈႁေႃၶမ်းၼႆႉ ၵႂႃႇၼင်ႈၼႆႉၵေႃႈ ပဵၼ်ၽွင်းၶဵဝ်ၵေႃႈ ၵႂႃႇဝၵ်ႉဢဝ်ၵွၵ်းၶဝ်ႈႁေႃၶမ်းၼႆႉၵိၼ်ဝႃႈၼႆ။ ၵမ်းၼႆႉ ၵူၼ်းၼႆႉ ဢၢင်ႈၽၼ်းမၼ်းၼႃႇၼႃႇ ၸင်ႇဝႃႈ ပေႃးမၼ်းၵႂႃႇၵိၼ်ၶဝ်ႈႁေႃၶမ်း မၼ်းလႆႈၺႃးတၢမ်ႇတၢႆ ၸွင်ႇမၼ်းႁူႉ ႁူႉ မၼ်းဝႃႈ ဢမ်ႇပဵၼ်သင် တၢႆၵေႃႈယဝ်ႉ ပေႃးၵေႃႈလႆႈၵိၼ်ဢူမ်ၵေႃႈပေႃးၼႆ ၵႂႃႇဝၵ်ႉဢဝ်ၶဝ်ႈႁေႃၶမ်းၼႆႉၵိၼ်ဝႃႈၼႆၼေႃႈ။ ၶွၼ်ႇႁေႃၶမ်းၵေႃႈ ပၼ်ၵိၼ်ၼႆလႄႈ ပေႃးၵိၼ်ယဝ်ႉ မႃးထၢမ် မႂ်းမီးလွင်ႈသင် မႂ်းပဵၼ်ၽွင်းၶဵဝ်ၸိူင်ႉႁိုဝ်ၼႆ မၼ်းၵေႃႈဝႃႈ ၶႃႈၼႆႉ ဢမ်ႇၸႂ်ႈၽွင်းၶဵဝ်ၵႃႈလႂ်ၶႃႈ ဝႃႈၸိူင်ႉၼႆၼေႃႈ။ ပဵၼ်ၽွင်းၶဵဝ်မိူင်းလႂ် တၼ်းတမၢၼ်ႇမိူင်းလႂ်ၼႆ ဢမ်ႇၸႂ်ႈမိူင်းလႂ်ၶႃႈၼႆ။ ႁဵတ်းသင်မႃးသမ်ႉမႃးႁတ်းႁႃၼႆ ဢဝ်ၵိၼ်ၸိူင်ႉၼႆၼႆ။ ၶႃႈပဵၼ်ၽွင်းၶဵဝ်ၼၼ်ႉ ပဵၼ်ၽွင်းၶဵဝ်တွင်ႉၶႃႈဢေႃႈ ဝႃႈၼႆ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၽွင်းၶဵဝ်တွင်ႉ ဢၼ်ဝႃႈ ၸိူဝ်းသူၵေႃႈၼႆႉ ၸွင်ႇၸႂ်ႈၽွင်းၶဵဝ်တွင်ႉဢေႃႈ။ မၼ်းၸႂ်ႉၶဝ်ႈသွင်ၽႆးဝၼ်းလၢႆပွၵ်ႈၼႆၵေႃႈ လႆႈၶဝ်ႈၼႆၼႃႇ။ ၼႆၸင်ႇဝႃႈ ယေႃးၵႃႇဢၼ်ၼႆႉ ယႂ်ႇသေပိူၼ်ႈၼႆ လွင်ႈလႆႈလၢတ်ႈၶိုဝ်း ၽႆးပျႃႇတိၼႆၵေႃႈ မၼ်းတေလႆႈၶိုၼ်းသိုပ်ႇထႅင်ႈ ၽႆးမရၼ မိူဝ်ႈၽုၵ်ႈၼႆႉ မၼ်းတေလႆႈၵိုၵ်းၵၼ်ၼေႃႈ။ မိူဝ်ႈၼႆႉၵေႃႈ မၼ်းပႆႇယဝ်ႉ။ မိူဝ်ႈၽုၵ်ႈမႃးၵေႃႈ ၽႆးမရၼႁဝ်း ၸင်ႇတေသုတ်းဢႃႈ။ မိူဝ်ႈၼႆႉ ၶၢဝ်းယၢမ်းႁဝ်း သုတ်းၵႂႃႇၼႆ ၸဝ်ႈလၢတ်ႈၼႄလွင်ႈၶိုဝ်း ၽႆးပျႃႇတိၼႆၵေႃႈ ၼႆႉပဵၼ်ၽႆးဢၼ်ယႂ်ႇသေပိူၼ်ႈ ၼႆႉပဵၼ်ၽႆးတွင်ႉမႆႈၶဝ်ႈၼႆ ၼႆ ႁဝ်းလူဝ်ႇပွင်ႇၸႂ်။ ႁဝ်းယႃယေႃးၵႃႇႁဝ်း ႁဝ်းၼင်ႈႁိုင်မႃး ၸိူင်ႉၼႆၵေႃႈ မၼ်းၵေႃႈပဵၼ်ယေႃးၵႃႇႁဝ်း ဢၼ်ၵူၼ်ႉၶိုၼ်ႈၼဵတ်းမူၺ်ႈၼၼ်ႉ ပဵၼ်ယေႃးၵႃႇၼႂ်းတူဝ်ႁဝ်းၼႆ။ ယၢမ်းလဵဝ် ယေႃးၵီႇႁဝ်းၵေႃႈ မႃးၶတ်းၸႂ်ၵၢၼ်တြႃးၼႆလႄႈ ဢဝ်ယႃႇ ၽြႃးပဵၼ်ၸဝ်ႈၵေႃးတမႁေလႄႈ ယုတ်းယႃ ယၵ်ႉတူၺ်းမၼ်းပွင်ႇၸႅင်ႈၵႂႃႇ သၽေႃးပဵၼ်လူး ႁႂ်ႈမၼ်း ဢၼ်ၼႃၼႆႉၵေႃႈ ႁႂ်ႈမၼ်းပေႃးႁၼ်ထိုင်သၢၼ်ၵႂႃႇၼၼ်ႉလူးၼႆ တူၺ်းၸိူင်ႉၼၼ် ဢၼ်ၸဵပ်းၼႆႉၵေႃႈ ႁႂ်ႈမၼ်းပေႃးႁၼ်ထိုင်သၢၼ်ၵႂႃႇၸိူင်ႉၼၼ်ၼႆ။ မၼ်းၺႃးယႃၵတ်ႉမၼ်းယဝ်ႉၼႃႇ ပေႃးဢမ်ႇပႆႇႁၼ်ဢၼ်ၵတ်ႉမၼ်း ပေႃးဢမ်ႇပႆႇႁၼ်ဢၼ်သၢၼ်ၼႆ ၸွင်ႇပႆႇၺႃးဢၼ်ၵတ်ႉမၼ်း ပႆႇၺႃးၼႃႇ။ ၼႆႉလူဝ်ႇလႆႈၶတ်းၸႂ် မၼ်းၺႃးၵူႈၵေႃႉၼႆ ၸွမ်းၼင်ႇလႆႈမႃးထွမ်ႇတြႃးၼႆၵေႃႈ ႁႂ်ႈလႆႈၸဵဝ်းမီးပႃႇရမီႇသေ ၸဵဝ်းဝႃႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်ၵၼ် ၶၼ်ၶၼ် ၽႂ်းၽႂ်း သေၵမ်းလူၺ်ႈတႃႉ။